ၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၶေႃႈၸီႉသင်ႇ တေဢမ်ႇလႆႈၵပ်းၵၢႆႇၸွမ်းၸုမ်းၶႄႇၸႃႇၽႅၼ်ႇ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၶၢဝ်ႇယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ ဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ၼႆႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA မီးၶေႃႈပူင်ပိုၼ်ၽၢဝ်ႇဢွၵ်ႇမႃးဝႃႈ ၵူၼ်းသိုၵ်းၵူၼ်းမိူင်း ၼႂ်းၼႃႈတီႈ တေဢမ်ႇလႆႈၵပ်းၵၢႆႇၸွမ်းၸုမ်းၶႄႇၸႃႇၽႅၼ်ႇ သင်ဝႃႈပူၼ်ႉပႅၼ်ၵႂၢမ်းသင်ႇၼႆၸိုင် တေပၼ်တၢမ်ႇတၢင်းၽိတ်းၼႆယဝ်ႉ။ ၼႂ်းလိၵ်ႈတႅမ်ႈဝႆႉဝႃႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉၶဝ်ၼၼ်ႉ တေလႆႈဢွၼ်ၵၼ်လူင်းၵူတ်ႇထတ်း ၼႂ်းၼႃႈလိၼ် ဢၼ်ၸဝ်ႈၵဝ်ႇတူင်ႉၼိုင်ပၵ်းသဝ်းဝႆႉ ၵူႈတီႈၵူႈတၢင်း။ ၵူၼ်းသိုၵ်းသေဢမ်ႇဝႃႈ ၵူၼ်းမိူင်းသေဢမ်ႇဝႃႈ သင်ၸိူဝ်ႉဝႃႈ ၸုမ်းၸႃႇၽႅၼ်ႇၶဝ် ပၢႆႈဢွၵ်ႇၽူင်ႉၽႄ ႁွတ်ႈၽႅဝ်မႃးၼႆၵေႃႈ တိုၼ်းတေဢမ်ႇလႆႈႁပ်ႉဝႆႉသေၵေႃႉ၊ တိုၼ်းတေဢမ်ႇလႆႈပၼ်ၶႂၢင်ႉမႃးပႅပ်ႉမူၵ်းၼႂ်းပိုၼ်ႉတီႈ၊ တေဢမ်ႇလႆႈပၼ်လတ်းၽၢၼ်ႇမႃး။ သင်ဝႃႈလႆႈႁၼ်မႃးပႅပ်ႉမူၵ်းယူႇဝႆႉၸိုင် တေလႆႈလိုပ်ႈဢွၵ်ႇပႅတ်ႈ ၶၼ်ၶၼ်ဝႆးဝႆး။ သင်ဝႃႈပူၼ်ႉပႅၼ်ၶေႃႈၸီႉသင်ႇၸိူဝ်းၼႆႉၼႆၸိုင် တေလႆႈၺႃးဢဝ်တၢင်းၽိတ်းပၼ်တၢမ်ႇ မိူၼ်ၼင်ႇပၼ်တၢမ်ႇတူၵ်းၶွၵ်ႈသေ ႁဵတ်းၵၢၼ်ၵျၢမ်း၊ တေသိမ်းပႅတ်ႈဢွင်ႈတီႈ ဢၼ်ပၼ်ၸုမ်းၶႄႇၸႃႇၽႅၼ်ႇၶဝ် ယူႇသဝ်းပႅပ်ႉမူၵ်းဝႆႉ။ ၶႄႇၸႃႇၽႅၼ်ႇၸိူဝ်းၼၼ်ႉၵေႃႈ တေၺႃးတီႉၺွပ်းသေ သူင်ႇဢၢပ်ႈပၼ်ၶိုၼ်း ၼႂ်းမိုဝ်းၸဝ်ႈၼႃႈတီႈမိူင်းၶႄႇၶဝ်ၼႆယဝ်ႉ။ ၸႃႇၽႅၼ်ႇ လုၵ်ႉတီႈၵႂၢမ်းၶႄႇမႃး မီးတီႈပွင်ႇဝႃႈ လွင်ႈၵဝ်းလႅၼ်ၵၼ်။ ဢၼ်ၽႄႈသွတ်ႇပဵၼ်ပၼ်ႁႃယူႇၼႂ်းမိူင်းဢေးသျႃးၼႆႉတႄႉ ပဵၼ်လွင်ႈၵဝ်းလႅၼ်ၵၼ်ၼိူဝ်ဢွၼ်ႇလၢႆး။ ၵူၼ်းၼုမ်ႇၵူၼ်းႁၢတ်ႈ ၵူႈမိူင်းမိူင်း ၺႃးၸုမ်းၸႃႇၽႅၼ်ႇလွၵ်ႇလႅၼ်ဝႃႈ တေလႆႈၸႂ်ႉၶွမ်းသေ ႁဵတ်းၵၢၼ်လႆႈငိုၼ်းၼမ်။ ပေႃးၵႂႃႇထိုင်တီႈၼႂ်းမိုဝ်းၶဝ် ၺႃးတဵၵ်းၶၢၼ်းႁႂ်ႈလႅၼ်ငိုၼ်းပိူၼ်ႈၼိူဝ်ဢွၼ်ႇလၢႆး၊ ပေႃးဢမ်ႇလႅၼ်လႆႈသမ်ႉ ၺႃးပေႃႉႁႅမ်ၶႃၽီၸဵမ်ၸိူဝ်းၼၼ်ႉ။ တီႈမိူင်းတႆးပွတ်းႁွင်ႇၼႆႉ ဝၢႆးသေမိူင်းၶႄႇႁႂ်ႈတပ်ႉဢူၺ်းလီသၢမ်ၸုမ်း ၶဝ်ႈၵႂႃႇၽဵဝ်ႈလၢင်ႉၸုမ်းၸႃႇၽႅၼ်ႇ တီႈဝဵင်းလဝ်ႉၵၢႆႇ ၼႃႈလိၼ်ၵူဝ်းၵၢင်ႉ ၸီႉသင်ႇႁႂ်ႈတပ်ႉသိုၵ်းဝႃႉ တီႉၺွပ်းၸုမ်းၸႃႇၽႅၼ်ႇ ဢၼ်မီးၼႂ်းၼႃႈလိၼ်ၶဝ်ယဝ်ႉ လႆႈတီႉၺွပ်းသူင်ႇပၼ်ဢၢပ်ႈပၼ်ၶိုၼ်းမိူင်းၶႄႇတင်းၼမ်သေတႃႉ ဢမ်ႇသဵင်ႈဢမ်ႇဝၢႆး မၢင်ၸိူဝ်းပၢႆႈမႃးတၢင်းမိူင်းတႆးပွတ်းၸၢၼ်းသေ ၶိုၼ်းသိုပ်ႇႁဵတ်းၼႃႈၵၢၼ်ၶဝ်ယူႇၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ SSPP ၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။